ဆေးသမားတွေ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈတင်း သိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ၵူၼ်းမိူင်းဢၼ်ယူႇၼႂ်းဝဵင်းလႄႈ ၸွမ်းဝၢၼ်ႈၸိူဝ်းၼႆႉ ဢွၼ်လႆႈၶၢႆႉပၢႆႈထႅင်ႈ။ ၽွင်းပၢင်တိုၵ်းၼႆႉ သိုၵ်းမၢၼ်ႈၸႂ်ႉတရူၼ်း ၵွင်ႈလူင်ၸိူဝ်းၼႆႉ ပွႆႇမၢၵ်ႇလႄႈ ႁဵတ်းႁႂ်ႈၾႆးလုၵ်ႉမႆႈႁိူၼ်းယေးၵူၼ်းမိူင်းၼႆၶႃႈ။ ၶွင်ႈၶႂ်ႈၶႃႈ မိူဝ်ႈလဵဝ်ၼႆႉဝႃႈ ၶႃႈၵေႃႈဢမ်ႇယူႇလႄႈၶႃႈ။ မႃးတူၺ်းၵႂႃႇတီႈၼၼ်ႈလႄႈ ၶႃႈၵေႃႈဢမ်ႇၸႂ်ႈယူႇတီႈၼၼ်ႈလႄႈၶႃႈ။ ဢဝ်မႃးယူႇတီႈၼၼ်ႈ ပီႈၼွင်ႉတၢင်းၵုင်းၵျီးၶႃႈ တၢင်းဝၢၼ်ႈတၢင်းၶူဝ်ၶူဝ်ၼႆႉၶႃႈ။ ဢဝ်ၶဝ်ၸိူဝ်းၼၼ်ႉ ႁႅၵ်ႇပွႆႇၵၼ်ၼႆတီႈၶႃႈ။ ဢေႃႈ သိုၵ်းမၢၼ်ႈၼႆႉ မၼ်းယူႇတၢင်းဝၢၼ်ႈပူၺ်းႁေ တၢင်းၶိုၼ်ႈမႃးတၢင်းသၢႆးၶၢဝ် မၼ်းတီႈၼႆႈ ၶဝ်ၸိူဝ်းၼၼ်ႉ မႃးထွင်ႇႁေ ၶဝ်မီးမၢၼ်ႇပျွင်းဝႆႉၶႃႈၼေႃႈ ၸမ်ႇမလႃႇဝႆႉၶႃႈ ထွင်ႇႁေ ပွႆႇယူႇတီႈၶႃႈၼေႃႈ။ ၸိူဝ်းၼၼ်ႉၵေႃႈ ယူႇၼႂ်းႁိူၼ်းပိူၼ်ႈၼႃႇ။ ၵေႃႈ မႅပ်ႈယူႇၼႂ်းႁိူၼ်းပိူၼ်ႈႁေ ဢဝ်ၼၼ်ႉ ၸိူဝ်းၼၼ်ႉ ပွႆႇသေတီႈၶႃႈၼႃႇ။ ဢေႃႈ တႄႉၶႃႈယဝ်ႉ ၵၢင်ၶမ်ႈၵေႃႈပွႆႇ ၵၢင်ဝၼ်းၵေႃႈပွႆႇၶႃႈၼႃႇ။ ၶမ်ႈမႃးၵေႃႈ ယင်းပွႆႇတိုၵ်းမၼ်း သမ်ႉမႃးသေၼႆႉ ပွႆႇၼမ်မႃး ႁဝ်းၸဵပ်းပႅတ်ႈလူၺ်ႈ မၢၵ်ႇလူင်ၸိူဝ်းၼၼ်ႉၶဝ် ဢၼ်ၸိူဝ်းၼၼ်ႉ ၶဝ်ပွႆႇမႃး သတဵတ်ႉတူင်းၼၼ်ႉၵေႃႈ ပွႆႇမႃး။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတႃႈသၢႆတၢင်း ၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ်ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်းၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇၶေႃႈထီႉၼိုင်ႈ သင်ႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်းၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ်။ ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ်။ ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ။ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃးၶဝ်ႈမုၼ်းၶဝ်ႈပွင်း ၼမ်ႉဝၢၼ် ၼမ်ႉၸဵမ်း ၼမ်ႉၵိၼ်ၸိူဝ်းၼႆႉ ၸွမ်းသႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်းၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်းဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မၼ်းႁူႉၽွင်ႈၼေႃႈ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးၼႆႉၼေႃႈ ၵႃႈၼႆႉ။ သင်ဢမ်ႇသင်ႇတေႃႇၼႆ ၵူဝ်ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ်ၸင်ႇ ႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈ လွတ်ႈၽေး ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းႁၢဝ်ႈႁႅင်းမႃးသေ ၵူၼ်းမိူင်းလႆႈပၢႆႈပွၵ်ႈၼႆႉ မီးၼပ်ႉႁူဝ်ႁဵင်။ ယွၼ်ႉသိုၵ်းမၢၼ်ႈထႅမ်ႁႅင်းသိုၵ်း ၽိုတ်ႉၸူးသိုၵ်းတဢၢင်း TNLA လႄႈ ယၢမ်းလဵဝ်ၵူၼ်းမိူင်းၶဝ်ဢွၼ်ၵၼ်မႆႈၸႂ် ၵူဝ်ႁိူၼ်းယေးလူႉၵွႆထႅင်ႈလႄႈ လႆႈပၢႆႈထႅင်ႈ ဢမ်ႇယဝ်ႉဢမ်ႇဝၢႆးၼႆၶႃႈ။ ၵမ်ႈၽွင်ႈမိူၼ်ႁဝ်းဝႃႈယဝ်ႉ ၵမ်ႈၽွင်ႈၵေႃႈပၢႆႈၵႂႃႇ တီႈၵႆၼေႃႈ ပၢႆႈၵႂႃႇတၢင်းယိူင်းလိူဝ်ႇလႄႈ ပၢင်ႇဢူးလႄႈ ၵမ်ႈၽွင်ႈၵေႃႈပၢႆႈဢဝ်ႁိမ်းႁွမ်းၼႆႉ ယူႇၼႂ်းတူင်ႈႁႆႈတူင်ႈၼႃးၵေႃႈမီး တီႈပဵၼ်ၼွင်ႉမၼ်းယူႇ ၸွၵ်းလႄႈ ၸိူင်ႉၼၼ်လႄႈၵေႃႈ ပၢႆႈၵႂႃႇၸူးၸိူင်ႉၼၼ် ၵမ်ႈၽွင်ႈႁဝ်း ဝႃႈတၢင်းမိူဝ်ႈသိုဝ်ႈ ယင်းပၢႆႈလူင်းမႃးတၢင်းႁဝ်းယူႇထႅင်ႈၼမ် မိူဝ်ႈၵူၼ်းၼႂ်းဝဵင်းပၢႆႈမႃး မၼ်းၵူဝ်ယႃႇထၢၼ်ႇမိၼ်ၶႃႈၼႃႇ မႃးပွႆႇၵူႈဝၼ်းၶႃႈၼႃႇ ပွႆႇတီႈၵေႃႈပွႆႇတီႈၼၼ်ႉၼႃႇ ပွႆႇၵူႈဝၼ်းၵူႈဝၼ်း မၼ်းၵေႃႈလႆႈဝဵင်းၼႆႉ မၼ်းလႆႈၵူဝ်ဢလႃးၼႃႇ ႁၢမ်းသီႇဝၼ်းၼေႃႈ ၶဝ်ၵွၼ်ႇၶဝ် ၼႂ်းဝဵင်းၼႆႉၶႃႈ ၼႂ်းဝဵင်းၶႃႈၼႆႉ ၵူဝ်ႁႂ်ႈမၼ်းတေႃႇၶဝ်ၵေႃႈႁႃၼႃႇ။ ႁိူၼ်းၵူၼ်းမိူင်း မိူၼ်ၼင်ႇ ၸွမ်းဝၢၼ်ႈတၢင်းၶွႆႈ ဢုမ်ႇတီး လႄႈ ဝၢၼ်ႈသၢႆးၶၢဝ် ၸိူဝ်းၼႆႉ ၺႃးသိုၵ်းမၢၼ်ႈ ပွႆႇမၢၵ်ႇသႂ်ႇသေ လူႉၵွႆၼႆႉ မီးၼပ်ႉႁူဝ်ပၢၵ်ႇ။ ၵူၼ်းမိူင်းလႆႈၶၢႆႉပၢႆႈၸမ်ႁဵင်။ ယၢမ်းလဵဝ် သိုၵ်းမၢၼ်ႈယိုတ်းသိမ်းလႆႈ ၸွမ်းပိုၼ်ႉတီႈဝၢၼ်ႈတွင်ႇၶမ်းသေ သိုပ်ႇယိုတ်းပိုၼ်ႉတီႈ ၸွမ်းဝၢၼ်ႈမႆႉပူၵ်ႇ ဢွင်ႈတီႈဢႅဝ်လႄႇ ၼႂ်းဝဵင်းၼွင်ၶဵဝ်ၶိုၼ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။